မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ တေမႃးသျႄးၼႄၼႆၶႃႈဢေႃႈ လႆႈတွင်ႈထၢမ်ဝႆႉ သဵင်ၵၢင်ၸႂ်ပီႈၼွင်ႉႁဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈယုပ်ႈယွမ်းလႄႈ လွင်ႈလီတႆးၼႆႉ မီးဢီႈသင်ၽွင်ႈၼႆၼၼ်ႉၶႃႈဢေႃႈ။ သိုပ်ႇၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈလႆႈတႅမ်ႈတွင်ႈထၢမ်ၵႂႃႇၼႆ လႆႈႁၼ်ပီႈပီႈၼွင်ႉၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃး တင်းၼမ်တင်းလၢႆၼႆၶႃႈဢေႃႈ။ ပီႈၼွင်ႉၶႃႈ ၵမ်ႈၼမ်တႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်မႃးဝႃႈ လွင်ႈလီတႄႉၵေႃႈၼႆ ၵူၼ်းထဝ်ႈပေႃႈမႄႈၸဵမ်မိူဝ်ႈၵွၼ်ႇၼႆႉၼႆ သွၼ်ႁႂ်ႈလုၵ်ႈလၢင်း မေႃၵၢၼ်မေႃငၢၼ်း မေႃႁဵတ်းၵၢၼ်ႁဵတ်းငၢၼ်း ၸဵမ်မိူဝ်ႈလဵၵ်ႉ ၵူၺ်းၵႃႈဝႃႈ ဢၼ်ယုပ်ႈယွမ်းသမ်ႉ ပၢႆးပိင်ႇၺႃႇ ဢမ်ႇလႆႈႁဵၼ်းပၢႆးပိင်ႇၺႃႇလီလီ ၼႆၶႃႈဢေႃႈ။ ပၢႆးပိင်ႇၺႃႇၼႆႉတႄႉၵေႃႈ မၼ်းလမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼၼ်ႉၼႃႇၼေႃႈ။ ပေႃးဝႃႈလႆႈႁဵၼ်းပၢႆးပိင်ႇၺႃႇၼႆၸိုင် ၵေႃႈတေမေႃဝူၼ်ႉမေႃသွၼ်ႇ ယဝ်ႉၵေႃႈမေႃပူၵ်းပွင်ၽဝၸၢတ်ႈပၢၼ်လႄႈ တူင်ႇဝူင်းၸဝ်ႈၵဝ်ႇၵႂႃႇၼႆၶႃႈ။ ဢၼ်ယုပ်ႈယွမ်းၼႆႉ ပၢႆးပိင်ႇၺႃႇ ပၢႆးမၢၵ်ႈမီး ၵၢၼ်မိူင်းၵၢၼ်သိုၵ်း လႄႈၸိူဝ်းၼႆႉ ယုပ်ႈယွမ်းသဵင်ႈမူတ်းၼႆၶႃႈဝႃႈၼေႃႈ။ ပီႈၼွင်ႉၶႃႈ ၵေႃႉၼိုင်ႈပၼ်တၢင်းႁၼ်ထိုင်မႃး။ ထႅင်ႈၵေႃႉၼိုင်ႈသမ်ႉ တႅမ်ႈမႃးဝႃႈ လွင်ႈယုပ်ႈယွမ်းၼႆႉတႄႉၵေႃႈ တႆးဢမ်ႇၽွမ်ႉၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇပေႃးလႆႈၶဝ်ႈထိုင်ပၢႆးပိင်ႇၺႃႇလီလီၼႆၶႃႈဝႃႈ။ ထႅင်ႈၵေႃႉၼိုင်ႈသမ်ႉ တႅမ်ႈမႃးဝႃႈ လွင်ႈလီၼၼ်ႉတႄႉ မီးတင်းၼမ်ယူႇ ၵူၺ်းၵႃႈ ၵူႈဝၼ်းၼႆႉတႄႉၵေႃႈ လီလၢႆလၢႆၵူၺ်း ဢၼ်ဢမ်ႇတိူဝ်းလီမႃး ဢၼ်ယုပ်ႈယွမ်းပၢႆးဝူၼ်ႉ ပၢႆးပိင်ႇၺႃႇ ၺၢၼ်ႇၸိူဝ်းၼႆႉသမ်ႉ ယုပ်ႈယွမ်းပိူၼ်ႈမႃးတိၵ်းတိၵ်းယဝ်ႉၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈသမ်ႉ တႅမ်ႈမႃးဝႃႈ လွင်ႈလီၵေႃႈ တႆးႁဝ်းၼႆႉ ၽွမ်ႉၵၼ်လူႇတၢၼ်း လွင်ႈလူႇတၢၼ်းၼႆႉတႄႉၵေႃႈ တေလႆႈဝႃႈ ၽွမ်ႉၵၼ်တႄႉတႄႉ ႁဵတ်းၸိူင်ႉၼႆ ၶေႃႈယုပ်ႈယွမ်းသမ်ႉ ဢမ်ႇၽွမ်ႉၵၼ် တႃႇတေၵႅတ်ႇၶႄ ဝၢၼ်ႈဝဵင်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈၶႃႈ တႅမ်ႈမႃးဝႃႈ တႆးဢၼ်ယုပ်ႈယွမ်းၼႆႉတႄႉ တေပဵၼ်ၼႂ်းတွၼ်ႈၶွင်ပၢႆးပိင်ႇၺႃႇ ပၢႆးပိင်ႇၺႃႇၼႆႉ ယုပ်ႈယွမ်းတႄႉၼႆၶႃႈဝႃႈ လႆႈႁဵၼ်းလိၵ်ႈလီလီ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ ယုပ်ႈယွမ်းထႅင်ႈဢၼ်ၼိုင်ႈၼႆႉ ပဵၼ်လွင်ႈသႄႉၼႄးၵၼ်ဝႃႈၼႃႇ လွင်ႈၶႃႈၸိုဝ်ႈၶၢႆသဵင်ၵၼ် လႄႈၸိူဝ်းၼႆႉ တၢင်းႁူႉတၢင်းႁၼ် လွင်ႈႁတ်းႁၢၼ်ၼႆၶႃႈဢေႃႈ။ ၶေႃႈလီ ၼၼ်ႉၼႃႇဝႃႈ ၶေႃႈလီၼႆႉတႄႉၵေႃႈ ၽွမ်ႉႁူမ်ႈၵၼ် ႁဵတ်းၵုသူဝ်ႇတၢင်းလီ ၸိူင်ႉၼႆၶႃႈ။ ၶေႃႈလီၶွင်ၵူၼ်းမိူင်းၵဵင်းတွင်း ၵူၼ်းၸၢႆးၼုမ်ႇ ပႃးၵၼ်ၵႂႃႇသွၼ်ၵၢၼ် ၵူၼ်းတီႈၵိုတ်းတၢင်းလင် ပႃးၵၼ်ႁဵတ်းၶဝ်ႈၽၵ်းၵႂႃႇလဵင်ႉ ႁၼ်ယဝ်ႉ လီယွင်ႈယေႃး ၵူၼ်းမိူင်းၵဵင်းတွင်းတႄႉတႄႉယဝ်ႉၶႃႈဝႃႈ။ ဢၼ်ယုပ်ႈယွမ်းတႄႉ မႆႉတူၼ်ႈယႂ်ႇတူၼ်ႈလူင် ႁၢႆၵႂႃႇမူတ်းယဝ်ႉဢႃႈၼႆဝႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႇ တီႈဢၼ်ၽိူမ်ႉထႅမ်ၶေႃႈမုၼ်းမႃး။ ၼၼ်ႉၼႃႇၶႃႈ သၢႆမွၵ်ႇႁွမ်ၼႆႉၶႃႈ တေၸိူၵ်ႈထၢမ်ပီႈၼွင်ႉၶႃႈ ၼႂ်းမၢင်ပွၵ်ႈမၢင်လႂ် ၶေႃႈမုၼ်းမၢင်ဢၼ် ႁဝ်းၶႃႈ ဢမ်ႇႁူႉဢမ်ႇဝူၼ်ႉမႅၼ်ႈလႄႈ ၸိူင်ႉၼႆၵေႃႈ ပီႈၼွင်ႉၶႃႈ သျႄးမႃးၶႃႈၼေႃႈ ပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ႁဵတ်းၸိူင်ႉၼႆၶႃႈ။ မႆႉတူၼ်ႈယႂ်ႇၼႆႉတႄႉ ဢမ်ႇၶႂ်ႈမီးယဝ်ႉ ႁဵတ်းၼႆဝႃႈၼႆ ၵႂၢင်ႈလႆႈမူတ်းယဝ်ႉလႃႈ။ မႃးထႅင်ႈၶႃႈၼေႃႈ ၶေႃႈလီၼႆႉတႄႉၵေႃႈ လႆႈၸႂ်ႁဵတ်းၵုသူဝ်ႇတၢင်းလီဝႃႈၼေႃႈ။ ၶေႃႈယုပ်ႈယွမ်းတႄႉၵေႃႈ ၼမ်ထူၼ်ႈယဝ်ႉဝႃႈ ဢမ်ႇဝႃႈတေပဵၼ်ပၢႆးပိင်ႇၺႃႇ လွင်ႈပၢႆးဝူၼ်ႉ လွင်ႈႁတ်းလွင်ႈႁၢၼ် လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ် လွင်ႈၽွမ်ႉႁူမ်ႈၵၼ်ၼႆ ၸိူင်ႉၼႆၶႃႈၼေႃႈ။ ၶေႃႈလီတႄႉတႄႉ မေႃႁႃၽၵ်းထိူၼ်ႇၶိူဝ်း မႃးပဵၼ်တၢင်းၵိၼ်ဝၢၼ်ဝၢၼ်။ ၶေႃႈယုပ်ႈယွမ်းတႆးတႄႉ ၸႂ်ငၢႆႈယုမ်ႇငၢႆႈ ဢမ်ႇမေႃသင်သေတႃႉ ၸႂ်ၽႅၼ်သုင် ဢတ်ႉတပူၼ်ႉ တၢင်းႁူႉပူၼ်ႉ ဢမ်ႇဢဝ်တၢင်းႁူႉၵဝ်ႇဢမ်ႇပႅတ်ႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉ ဢၼ်လၢတ်ႈမႃးၼႆႉ မႅၼ်ႈတႄႉၼႃႇ။ ဢၼ်ၶေႃႈလီတႆးထႅင်ႈဢၼ်ၼိုင်ႈၼႆႉ ဢၼ်ဢဝ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁႃႈၶူဝ် ၼႂ်းပႃႇၼႂ်းထိူၼ်ႇ မႃးႁဵတ်းပဵၼ်တၢင်းၵိၼ် မႃးႁဵတ်းပဵၼ်ယႃႈယႃၼႆႉ တႆးမီးၼမ်ႉၵတ်ႉၼႃႇ ဢူႈၵေႃႉ။ မိူၼ်ၸိူင်ႉယႃႈယႃၸိူဝ်းၼႆႉဢႃႇ ယႃႈယႃၸိူဝ်းၼႆႉ မၼ်းၵတ်ႉၼႃႇလူး ဢၼ်တီႈပီႈၼွင်ႉၶႃႈဢဝ်မႃး ၼႂ်းႁႆႈၼႂ်းထိူၼ်ႇၸိူဝ်းၼႆႉၼႆႉဢႃႇ။ ဢေႃႈၶႃႈ ၼၼ်ႉၼႃႇဝႃႈၼႃႇ ဢၼ်မႃႇၼဢတ်ႉတ ဢၼ်သင်သင်ၸိူဝ်းၼႆႉ ဢူဝ်ႈ မၼ်းၵေႃႈမီးၽွင်ႈၵေႃႈလီၵေႃႈၸႂ်ႈၼေႃႈ မၢင်ပွၵ်ႈပွၵ်ႈၼႆႉ ၵၢၼ်တီႈဢမ်ႇယွမ်းတေႃႇၵၼ်ဝႃႈသင်ဝႃႈၸိူဝ်းၼႆႉ ၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ၶေႃႈလီတႄႉၵေႃႈ ၶေႃႈလီတႄႉ ဢမ်ႇလႆႈၼႃႈလဵၵ်ႉ ယွၼ်ႉမီးတပ်ႉသိုၵ်း မိူၼ်ၸိူင်ႉၼင်ႇပိူၼ်ႈယူႇ ၼႆၶႃႈဝႃႈၼေႃႈ။ ၶေႃႈယုပ်ႈယွမ်းတႄႉ ယွၼ်ႉၶဝ်သမ်ႉမၢင်ႁူဝ်ၵၼ်ၶိုၼ်းလႄႈ ဢမ်ႇႁတ်းမၢင်ၽူႈၶဵၼ်ဝႃႈ။ ဢေႃႈၶႃႈ ၼိုင်ႈၵေႃႉၵေႃႈ တႅမ်ႈမႃးၼိုင်ႈမဵဝ်း။ ဢၼ်ၼႆႉၼႆႉ ၶႃႈဢၢၼ်ႇၸွမ်းၼင်ႇတီႈဢၼ်ပီႈၼွင်ႉၶႃႈတႅမ်ႈမႃးၶႃႈၼႃႇ။ တႄႉတႄႉ ၶႃႈၶႂ်ႈဢၢၼ်ႇပႃးၸိုဝ်ႈ ၵူၺ်းၵႃႈ ဢမ်ႇလႆႈယွၼ်းၶႂၢင်ႉဝႆႉလႄႈ ဢမ်ႇႁတ်းဢၢၼ်ႇပႃးၸိုဝ်ႈၶႃႈၼေႃႈ။ မၢင်ၵေႃႉၵေႃႈတေၸိူၵ်ႈ မၢင်ၵေႃႉၵေႃႈတေဢမ်ႇၸိူၵ်ႈ ႁဵတ်းၸိူင်ႉၼႆ။ ပေႃးၽႂ်ၶႂ်ႈၶဝ်ႈသႂ်ႇမႃးႁွမ်ဢၢၼ်ႇပႃးၸိုဝ်ႈၼႆ တႅမ်ႈဝႃႈ ၶႃႈၸိုဝ်ႈဢၼ်ၼႆႉၼႆ လၢတ်ႈတႅမ်ႈပႃးၸိုဝ်ႈၸဝ်ႈၵဝ်ႇၼေႃႈ တေဢၢၼ်ႇပၼ်ၸိုဝ်ႈပႃးၶႃႈ။ မႃးထႅင်ႈၶႃႈ ၶေႃႈယုပ်ႈယွမ်းတႆး ၽူႈၼမ်းၸုမ်းတႆးၵမ်ႈၽွင်ႈ မီးမႃႇၼ တေႃးသ လေႃးၽ တိုၵ်ႉယႂ်ႇ ဝူၼ်ႉၼမ် ၵူဝ်ၵူဝ်လွင်ႈ ဢမ်ႇႁတ်းၼႆၼေႃႈ ဢမ်ႇႁတ်းႁဵတ်း ဢမ်ႇႁတ်းဝူၼ်ႉ ဢမ်ႇႁတ်းတႅပ်းတတ်းတႄႉတႄႉဝႃႈ။ ၶေႃႈလီသမ်ႉ တႆးႁဝ်းမီးၾိင်ႈငႄႈလိၵ်ႈလၢႆး ပိုၼ်းဝၢၼ်ႈမိူင်းတဵမ်ထူၼ်ႈ ဢမ်ႇယွမ်းၽႂ်ၼႆဢေႃႈ။ မႃးၶႃႈ မႃးထႅင်ႈၶႃႈ ႁဝ်းၼင်ႇၵၼ်တႄႉၵေႃႈ ထၢမ်ၶဵင်ႇတႃႉၵၼ်ဝႃႈ ပေႃးပဵၼ်ပိူၼ်ႈသမ်ႉ ဢမ်ႇႁတ်းတၵ်ႉသဵင်ၼႆဝႃႈ။ ထႅင်ႈၵေႃႉႁမ်ႉပၼ်တၢင်းႁၼ်ထိုင်မႃးႁဵတ်းၼႆၼေႃႈ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ လၢတ်ႈမႃးၵဵဝ်ႇၵပ်းလွင်ႈပၢႆးပိင်ႇၺႃႇၼႆၶႃႈၼေႃႈ။ ပၢႆးပိင်ႇၺႃႇဢၼ်ဝႃႈၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈဢေႃႈ။ ပႄႉသမ်ႉဝႃႈ ႁဝ်းၶႃႈဢမ်ႇလႆႈလဵပ်ႈႁဵၼ်းထိုင်ၸၼ်ႉၸွမ်ၸၼ်ႉသုင်ဝႃႈၼႆသေတႃႉ ပေႃးဝႃႈႁဝ်းၶႃႈႁဵၼ်းယဝ်ႉ ႁၢႆးသၶူးလႄႈၸိူင်ႉၼႆၵေႃႈ မၼ်းၵေႃႈၶႅမ်ႉၼႃႇၶႃႈၼႃႇ ၵူႈၵေႃႉၼႃႇ တႃႇႁႂ်ႈႁဝ်းၶႃႈ ပေႃးတေမေႃလူ မေႃဢၢၼ်ႇ မေႃတႅမ်ႈ ၼၼ်ႉၼႃႇၼေႃႈ။ ၶေႃႈထၢမ်မႃးၼၼ်ႉ ၸိူင်ႉႁိုဝ်ၵေႃႈလႆႈဝႃႈ ၶႂ်ႈၶိုၼ်းထၢမ်ဝႃႈ တေၵႄႈပၼ်ႁႃလႆႈသင်ၼႆ။ ၼၼ်ႉလႄႈၼေႃႈ ဢၼ်ၼႆႉတႄႉၵေႃႈ ၼႂ်းထႃႇၼတီႈပဵၼ်သိုဝ်ႇၼၼ်ႉၼႃႇၼေႃႈ ပဵၼ်သိုဝ်ႇၼႆ မိူၼ်ၸိူင်ႉဝႃႈ ၵူၼ်းတင်းၼမ်ၼႃႇ ႁၼ်ထိုင်ၸိူင်ႉႁိုဝ် ယဝ်ႉၵေႃႈ ၶႃႈသႂ်ႇမွၵ်ႇႁွမ် ၶိုၼ်းဢဝ်မႃးႁဵတ်းလၢႆးၵၢၼ်ၼႃႇ ယဝ်ႉၵေႃႈ လၢႆလၢႆၵေႃႉ လႆႈႁပ်ႉထွမ်ႇၵႂႃႇ ဢူဝ်ႇၶေႇ ပေႃးတွၼ်ႈတွၼ်ႈၼိုင်ႈ ႁဝ်းၵေႃႈလႆႈႁူႉဝႃႈ ဢေႃႈ လွင်ႈယုပ်ႈယွမ်းပဵၼ်ႁဵတ်းၼႆၼေႃႈ လွင်ႈလီၼႆႉပဵၼ်ႁဵတ်းၸိူင်ႉၼႆၼေႃႈ ႁဵတ်းၼႆၼၼ်ႉၼႃႇ။ မႃးထႅင်ႈၶႃႈ ပေႃးတေလၢတ်ႈၸွမ်းပိူင်မၼ်းတႄႉ ၵူဝ်လႆႈဝႃႈ သႄႉတႆးယႃႉတႆး မၢင်ၸိူဝ်းၼႆႉ ဢမ်ႇလၢတ်ႈသင်တီႈလီယူႇ ဝႃႈၼၼ်ႁႃႉ။ ယွၼ်ႉတႆးပႆႇပူၵ်းတင်ႈမိူင်းႁင်းၶေႃလႄႈ ပဵၼ်ဢမ်ႇမီးလွင်ႈထၢင်ႇႁၢင်ႈလႄႈ ၵူဝ်ဝႃႈ ဢထၢင်ႇလႄႈ တၢင်းယိူင်းဢၢၼ်းဢမ်ႇမိူၼ်ၵၼ်ဝႃႈ။ ၵဵဝ်ႇၵပ်းဝႆႉလွင်ႈထၢမ်ၸိူင်ႉၼႆၼႆႉ ပိူၼ်ႈၵေႃႈႁဵတ်းၵၼ်ယူႇသေၼႃႇ။ ၵေႃႈယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈတႄႉတႄႉၶႃႈဢေႃႈ တီႈဢၼ်တွင်ႈတၵ်ႉယဝ်ႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈဝႃႈၼေႃႈ။ ပေႃးထၢမ်ဝႃႈၼၼ်တႄႉ တေယွၼ်းတွပ်ႇဝႃႈ ၼိုင်ႈ တႆးႁဝ်းၵေႃႈ မီးလိၵ်ႈလၢႆး ၵႂၢမ်းလၢတ်ႈ ၽႃႇသႃႇ မီးဝၢၼ်ႈမိူင်းႁင်းၶေႃမႃးယဝ်ႉ။ သွင် ၼႆႉ တႆးႁဝ်း ဢမ်ႇမေႃၽွမ်ႉၵၼ် ဢမ်ႇပေႃးမီးမႃႇၼၸိူဝ်ႉၶိူဝ်း ဢမ်ႇပေႃးမေႃႁၵ်ႉၵၼ် တႆးၼင်ႇၵၼ် ၶႂ်ႈႁဵတ်းၶဵၼ်ၵၼ်ၼႆၼေႃႈ။ ဢၼ်ၼႆႉၼႆႉ ပေႃးမႃးလၢတ်ႈၸိူင်ႉၼႆ လီၶေႃးၶူမ်ၼႃႇၶႃႈၼႃႇ တႆး မၼ်းၵေႃႈမီးၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ သၢႆမွၵ်ႇႁွမ်လႆႈထၢမ်ဝႆႉပႃးဝႃႈ ယွၼ်ႉပိူဝ်ႈသင်လႄႈ သၢဝ်တႆးၼႆႉ ထၢင်ႇယႂ်ႇမၢဝ်ႇတၢင်ႇၶိူဝ်းၼႆ။ ဢၼ်ၼႆႉလႆႈႁၼ်ပီႈၼွင်ႉၶႃႈ တွပ်ႇမႃး ဢလူဝ်ႇဝႆႉ ၶႅမ်ႉပဵၼ်ၸႂ်ၶေႃႈမုၼ်းၼႆႉ ပေႃးႁဵတ်းဝၼ်းဝၼ်းၶႃႈ တေဢဝ်မႃးဢၢၼ်ႇၼႆၶႃႈၼႃႇ။ မၼ်းႁဵတ်းၼႆ တီႈမၼ်းလႆႈလွင်ႈၽၵ်းၵၼ် လွင်ႈၽွမ်ႉၵၼ်ၼႆႉ မၼ်းလူဝ်ႇတႄႇတီႈၵူၼ်းၼႃႈ ၼႂ်းၼႃႈႁိူၼ်းၼႃႇ။ မၢင်ၵေႃႉၼႆႉ ပဵၼ်ၵူၼ်းၼႃႈႁိူၼ်းလဵဝ်ၵၼ်ၵေႃႈ ဢမ်ႇႁၵ်ႉၵၼ်ၵူၺ်း ႁဵတ်းသင်ၵေႃႈဢမ်ႇႁူႉ ႁဵတ်းၶိတ်းႁဵတ်းပၢႆႇၵၼ် ဢဝ်ပေႉၵၼ်ႁဵတ်းၼႆ တႄႉတႄႉမၼ်း ၵူၼ်းၼႃႈႁိူၼ်းလဵဝ်ၵၼ် မၼ်းလူဝ်ႇႁၵ်ႉၵၼ်ၼႃႇ ဢမ်ႇၸႂ်ႈ ၽူဝ်မေးၵၼ်ၼႆႉ ၶႅၼ်းၼႃႇ လူဝ်ႇလႆႈမေႃႁၵ်ႉၵၼ် ယႃႇပေပွင်ႉ ယႃႇပေလႃႇၵၼ်ၼေႃႈ။ လွင်ႈပၢႆးပိင်ႇၺႃႇ တၢင်းႁူႉဢမ်ႇတဵမ်ထူၼ်ႈ ပၢႆးပိင်ႇၺႃႇၼႆႉၵေႃႈ လွင်ႈယႂ်ႇၼႃႇၶႃႈၼႃႇ ပၢႆးပိင်ႇၺႃႇၼႆႉ ၵူၼ်းႁဝ်းၶႃႈၼႆႉ မၼ်းလမ်ႇလွင်ႈတႄႉဝႃႈ ၵူၼ်းတီႈ မၢင်ၵေႃႉၼႆႉ ယဝ်ႉသုင်ယဝ်ႉသေတႃႉၵေႃႈ ပေႃး တေလႆႈဝႃႈၸိူင်ႉႁိုဝ် လွင်ႈၵၢၼ်ႁႃပၢႆးႁူႉပိင်ႇၺႃႇ ပူၵ်းပွင်တူဝ်ၸဝ်ႈၵဝ်ႇယူႇၼႆႉ မၼ်းလွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ၶေႃႈလီတႄႉ တိုၵ်ႉမီးမိူင်းယူႇဝႃႈ ၶေႃႈႁၢႆႉ ပေႃးတႅမ်ႈၽွမ်ႉၵၼ်တႄႉ တေသိုပ်ႇပဵၼ်ႁိုဝ်ၵႂၢမ်းႁူႉယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပေႃးတေလၢတ်ႈလွင်ႈယုပ်ႈယွမ်းတႆးတႄႉၵေႃႈ မၼ်းၼမ်ၼႃႇဝႃႈ ၽိတ်းမႃး မိူဝ်ႈလဵဝ်ဢမ်ႇၸႂ်ႈဝႃႈ ၸဵမ်မိူဝ်ႈၸဝ်ႈၾႃႉမိူင်းတႆးပဵၼ်ၶုၼ်ၼၼ်ႉၵွၼ်ႇယဝ်ႉ ဢမ်ႇၸၢင်ႈလၢတ်ႈယဝ်ႉဝႃႈ ပၢၼ်ပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇမီးၸဝ်ႈၶုၼ်ၵေႃႉလႂ် ႁဵတ်းႁႂ်ႈမိူင်းတႆးလႆႈၵတ်းယဵၼ်လႄႈ ၶိုၼ်ႈယႂ်ႇမႃးသေၸဝ်ႈသေၵေႃႉ တိုၼ်းၽိတ်းမႃး ယုပ်ႈယွမ်းမႃး ၸဵမ်မိူဝ်ႈၵွၼ်ႇပုၼ်ႉယဝ်ႉၼႆဝႃႈ။ ဢေႃႈၶႃႈ မႃးထႅင်ႈၶႃႈ ပေႃးပဵၼ်ၵူၼ်းမိူင်းတႆးၸႅတ်ႈၸႅတ်ႈၼၼ်ႉ ဢမ်ႇမီးလွင်ႈယုပ်ႈယွမ်းသင်ဝႃႈ လိူဝ်သေၵူၼ်းႁူႉၽိတ်းႁၼ်ၽိတ်း လွင်ႈယူႇမိၵ်ႉသႃႇမိၼၼ်ႉဝႃႈ ၵွပ်ႈၼႆဝႃႈ ၵူၼ်းမိူင်းႁဝ်းၶႃႈ မီးလွင်ႈၶွင်ႉၶမ်သင်။ ဢၼ်ၼႆႉတႄႉၵေႃႈ လူဝ်ႇလႆႈလႅတ်းသႅဝ်းၼႆ ၶႂ်ႈဝႃႈႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ မၢင်ၵေႃႉၼႆႉ တႅမ်ႈမႃးၼမ်တႄႉတႄႉၶႃႈ တေယွၼ်းဢၢၼ်ႇထႅင်ႈၵေႃႉၼိုင်ႈ။ ၵၢၼ်ႁဵတ်းတႆးႁဝ်း တိုၵ်ႉပေႃးယဝ်ႉ တႆးႁဝ်းၼႆႉ ၵမ်ႈၽွင်ႈၵေႃႈ မီးတၢင်းႁူႉယူႇ ဢမ်ႇၸႂ်ႉတၢင်းႁူႉ ၵေႃႉတႆးၼႆႉ ဢမ်ႇပေႃးလၢတ်ႈၵႂၢမ်းဢိင်းၵလဵတ်ႈၵေႃႈမီး ၵမ်ႈၽွင်ႈမေႃလၢတ်ႈယဝ်ႉ သမ်ႉဢမ်ႇလၢတ်ႈ သမ်ႉဢမ်ႇႁဵတ်းႁႂ်ႈတၢင်းႁူႉၵဝ်ႇၼၼ်ႉ ၶိုတ်းတၼ်းပိူၼ်ႈၵေႃႈမီးၼႆၼေႃႈ။ ပေႃးတူၺ်းၸွမ်းႁူင်းႁႅမ်းၸိူဝ်းၼႆႉ မိူင်းၵွၵ်ႇ ၵုင်းထဵပ်ႈၼႆႉ တေမီးဝႆႉၵူၼ်းၵူႈမိူင်းမိူင်း တီႈဢၼ်မႃးႁဵတ်းၵၢၼ်ၼၼ်ႉဝႃႈ မၢၼ်ႈၵေႃႈမီး ယၢင်းၵေႃႈမီး ၵူၺ်းၶဝ်သမ်ႉမေႃလၢတ်ႈၵႂၢမ်းဢိင်းၵလဵတ်ႈ ၶဝ်ၵေႃႈတေႁဵတ်းၵၢၼ်မီးၼႃႈမီးတႃ ၼမ်လိူဝ်သေႁဝ်းၵူၼ်းတႆး ဝႃႈ ဢၼ်ဢမ်ႇမေႃလၢတ်ႈၵႂၢမ်းဢိင်းၵလဵတ်ႈလႆႈ။ ပေႃးဝူၼ်ႉတူၺ်းၶိုၼ်း ယွၼ်ႉဝႃႈပၢႆးပိင်ႇၺႃႇႁဝ်းလႄႈ ၵူၼ်းလူင်တႆးႁဝ်းၶႃႈ ဢမ်ႇႁဵတ်းႁႂ်ႈတႆးႁဝ်းၶိုၼ်ႈယႂ်ႇ ႁဵတ်းၵၢၼ်ပၢႆးပိင်ႇၺႃႇဢေႇလႄႈ ၵၢၼ်ႁဵၼ်းၵေႃႈ ဢမ်ႇပဵင်းပိူၼ်ႈလႆႈ ယွၼ်ႉပိူဝ်ႈဝႃႈတႆးၵုမ်ႇၽိတ်းၵၼ် တိုၵ်းၵၼ်လႄႈ ၵၢၼ်ႁဵၼ်း လိၵ်ႈလၢႆးပၢႆးႁူႉႁၼ်တူၵ်းဢေႃႈ။ ဢၼ်ၼႆႉယိၼ်းၸူမ်းလႆႈတႄႉၶႃႈၼႃႇ တီႈဝႆႉၶၢဝ်းယၢမ်းသေ တႅမ်ႈမႃးၸိူင်ႉၼႆ မၼ်းႁဵတ်းႁႂ်ႈလႆႈႁၼ်ၸိူင်ႉႁိုဝ်ၼႆ ဢၼ်တီႈလၢတ်ႈမႃးၼႆႉ ဢၼ်ၶဝ်ဝႃႈ တီႈဝဵင်းလူင်မိူင်းၵွၵ်ႇၼႆႉ မီးၵူၼ်းတီႈၼႂ်းမိူင်းႁဝ်းလၢႆလၢႆၸဝ်ႈ ၶိုဝ်း တီႈမႃးႁဵတ်းၵၢၼ်ႁႃၵိၼ်လဵင်ႉတွင်ႉၸိူင်ႉၼႆ တွၼ်ႈတႃႇၵူၼ်းၸိူဝ်း မိူၼ်ၸိူင်ႉပီႈၼွင်ႉမၢၼ်ႈ ပီႈၼွင်ႉယၢင်းၶဝ် ၸိူင်ႉၼႆ ၶဝ်မေႃဢိင်းၵလဵတ်ႈ ၶဝ်ၵေႃႈလႆႈၼႃႈၵၢၼ်တီႈလီ ယဝ်ႉၵေႃႈမီးၼႃႈမီးတႃ ႁဵတ်းၼႆၸိူင်ႉႁိုဝ် ဢၼ်ၼႆႉမႅၼ်ႈတႄႉၶႃႈၼႃႇ ၽႃႇသႃႇၵႂၢမ်းလၢတ်ႈ ယဝ်ႉၵေႃႈ ပိင်ႇၺႃႇၼႆႉ မၼ်းလမ်ႇလွင်ႈ ႁဵတ်းၸိူင်ႉၼႆ ပေႃးမေႃဢိင်းၵလဵတ်ႈၼႆ မၼ်းၵေႃႈတေႁႂ်ႈပဵၼ်ၾၢႆႇႁပ်ႉတွၼ်ႈႁႃႉသင်ႁႃႉ ႁဵတ်းၼႆၼႃႇၼေႃႈ ႁဝ်းဝႃႈၼေႃႈ။ ၵေႃႈၶႂ်ႈလၢတ်ႈတႄႉၵေႃႈ ဢၼ်ၼႆႉႁဝ်းမႃးတူၺ်းယဝ်ႉဝႃႈ မၼ်းမီးယူႇယွမ်းၸိူင်ႉႁိုဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵေႃႈၼႃႇဝႃႈ ယႃႇပေၸႂ်လဵၵ်ႉသင်ၶႃႈ ၽိုၵ်းၵႂႃႇမိူဝ်ႈလဵဝ်ၼႆႉ တၼ်းၶိုတ်းယူႇသေ ၽိုၵ်းလၢတ်ႈၵႂၢမ်းဢိင်းၵလဵတ်ႈမိူဝ်ႈလဵဝ်ၼႆႉ ယင်းတၼ်းၶိုတ်းယူႇၼႆၶႃႈၼေႃႈ။ ဢၼ်ၼႆႉ သၢႆမွၵ်ႇႁွမ် ပၼ်ႁႅင်းဢဝ်ၼႃႇ ႁႅင်းၼႆႉ ပေႃးဝႃႈႁဝ်းၶႃႈၽိုၵ်းၼႆ ႁဝ်းၶႃႈလႆႈတႄႉဢေႃႈသေ ဢမ်ႇၸႂ်ႈဝႃႈ လူဝ်ႇလႆႈမေႃႁႂ်ႈလူင်ႉလႅၼ်ႇသေၼႃႇ ႁႂ်ႈမၼ်းပေႃးတူင်ႉတူင်ႉတၵ်းတၵ်း မၼ်းလႆႈႁႂ်ႈၼႆၵေႃႈလႆႈၼႃႇၼေႃႈ။ ယူႇလီၵိၼ်ဝၢၼ်ႁႃႉ ၵိၼ်ၶဝ်ႈႁႃႉ တေၵႂႃႇလႆႈတေမႃးလႆႈ ႁဵတ်းၼႆၼႃႇၼေႃႈ ႁႂ်ႈၵႂႃႇလႆႈမႃးလႆႈ ႁဵတ်းၸိူင်ႉၼႆၶႃႈ။ ၵႂႃႇလႆႈမႃးလႆႈၽွင်ႈၶႃႈ ၵိၼ်ၶဝ်ႈယဝ်ႉၶႃႈႁႃႉ ႁဵတ်းၵၢၼ်ဢီႈသင်ၽွင်ႈၶႃႈၼႆ ႁႂ်ႈမၼ်းၸၢင်ႈၸႂ်ႉၼႂ်းၽဝၸၢတ်ႈပၢၼ်ႁဵတ်းၼႆၼႃႇၼေႃႈ ႁဝ်းဝႃႈၼေႃႈ။ ၽိုၵ်းမိူဝ်ႈလဵဝ် မၼ်းၽိတ်း မၼ်းတူၵ်းလိုၼ်းၶႃႈ။ မိူဝ်ႈလဵဝ် ႁူင်းႁဵၼ်းလၢႆလၢႆတီႈၼႆႉ ပိူၼ်ႈၵေႃႈပိုတ်ႇႁပ်ႉၶႃႈလူးၼေႃႈ ပိုတ်ႇႁပ်ႉလုၵ်ႈႁဵၼ်း ပိုတ်ႇႁပ်ႉလုၵ်ႈႁဵၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈၶႃႈ ဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈပၼ်တၢင်းႁၼ်ထိုင်မႃး တီႈဢၼ်လႆႈတႅမ်ႈထၢမ်ဝႆႉၶႃႈၼေႃႈ ဝႃႈသူၸဝ်ႈဝူၼ်ႉဝႃႈ ၶေႃႈလီလႄႈ ၶေႃႈယူႇယွမ်းတႆး မီးသင်ၸိူင်ႉႁိုဝ်ၼႆၼၼ်ႉၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ။ သင်ဝႃႈပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇယူႇမိူဝ်ႈလဵဝ်ၼႆႉ ၶႂ်ႈၽိူမ်ႉထႅမ်ထႅင်ႈ ပေႃးဝႃႈၼႆၸိုင် ၵေႃႈၽိူမ်ႉထႅမ်မႃးလႆႈယူႇၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တီႈတၢင်းယူႇထုပ်ႉၼႆၶႃႈဢေႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် တီႈဢၼ်တွၼ်ႈမႃးၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ ပၼ်ႁႅင်းမႃးလႆႈယူႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼေႃႈ မၢင်တီႈမၢင်တီႈၵေႃႈ ၾူၼ်တူၵ်းယဝ်ႉ တေမီးၾူၼ်တူၵ်းယူႇဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၵေႃႈႁွၼ်ႉမႆႈၼႃႇၶႃႈၼေႃႈ ၾိင်ႈၾႃႉၼႆႉ ဢၼ်တီႈမိူင်းတႆးဝႃႈ မိူင်းထႆးဝႃႈ သင်ဝႃႈၸိူင်ႉၼႆၵေႃႈ ယင်းသွၼ်ႇဝႃႈၶႅၼ်းဢိတ်းၼိုင်ႈၶႃႈၼေႃႈ။ လၢႆလၢႆဝၼ်းမႃးၼႆႉ ၾူၼ်တူၵ်းမႃးယဝ်ႉ တင်ႈတႄႇလိူၼ်ထူၼ်ႈထီႉ 5 မႃးၼေႃႈ မိူဝ်ႈဝၼ်းထီႉ 3 ထီႉ 4 မႃးၵေႃႈ ၾူၼ်ၵေႃႈတႄႇတူၵ်းမႃး တႄႇတူၵ်းမႃး ႁဵတ်းၸိူင်ႉၼႆၼေႃႈ။ ထွမ်ႇယူႇတီႈၵဵင်းတွင်းၶႃႈ။ တွၼ်ႈတႃႇတီႈတၢင်းပွတ်းတွၼ်ႈမိူင်း ယၢင်ႇၵေႃႈ ဢိၼ်းတီးယႃးၼႆႉ တိုၵ်ႉမႆႈႁႅင်းၼႃႇၼႆၶႃႈဝႃႈ။ ထွမ်ႇယူႇတီႈၼမ်ႉၶမ်းဢေႃႈၶႃႈ ယိၼ်းၸူမ်းၶႃႈ။ VPN မၼ်းမီးလၢႆဢၼ်ယူႇၶႃႈ ၸႂ်ႉလႆႈယူႇဢေႃႈ ဝႃႈၼၼ်ၶႃႈ ဢေႃႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ဝႃႈဝူၼ်ႉဝႃႈ ပေႃးသိုၵ်းတႆးႁူႉတၢင်းယိူင်း တၢင်းယိူၼ်ႉၵၼ်တႄႉ တူၺ်းဢမ်ႇႁၼ်တႄႉလီၶႃႈ။ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတွၼ်ႈတႃႇႁူဝ်ၸႂ်ၶႃႈ။ မၢၵ်ႇၽိတ်ႉ ၼၼ်ႉဢေႃႈၶႃႈၼေႃႈ သိင်ႇၵပူဝ်ႇ ငဝ်းလၢႆးမိူင်းႁူမ်ႈတုမ်ၼႆႉ တေပဵၼ်ၵႂႃႇၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၼေႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈ။ ယူႇမိူင်းပဵင်း ထွမ်ႇယူႇၶႃႈ သေႃးပီႇတႃႉ ထွမ်ႇယူႇၵူႈဝၼ်း ထွမ်ႇၶၢဝ်ႇသၢႆမွၵ်ႇႁွမ် ဢမ်ႇလႆႈၸႂ်ႉ VPN ၶႃႈ ယူႇလီၵိၼ်ဝၢၼ်သေၵမ်း ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ တီႈႁဝ်းၶႃႈတႄႉ လႆႈၸႂ်ႉ VPN ၶႃႈဢေႃႈ။ ၸူဝ်ႈပဵၼ်သုၵ်ႉသၵ်ႉမႃးၼႆႉ တီႈထုင်ႉမၢဝ်းဢေႃႈ ဝႃႈၼၼ်ၶႃႈ လႆႈၸႂ်ႉ VPN ၶႃႈၼေႃႈ ဢေႃႈၶႃႈ။ မႂ်ႇသုင်သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ ယူႇလီသေၵမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ ႁႂ်ႈယူႇလီမိူၼ်ၵၼ်ၶႃႈၼႃႈ ၵူႈၵေႃႉ။ မႃးထႅင်ႈၶႃႈ ႁဵပ်းၼၼ်ႉ ပေႃးပဵၼ်လႆႈ ဢမ်ႇလီၵိၼ်ၶႃႈ ၽွၼ်းႁၢႆႉမၼ်းၼမ်ၼႃႇၶႃႈဢေႃႈ။ ပေႃးမၼ်းဢွၵ်ႇတီႈထိူၼ်ႇပႃႇ ဢၼ်မီးတူၼ်ႈၵွင်ႉ ၼၼ်ႉၶႃႈၼေႃႈ။ ႁဵပ်းဢၼ်ပိူၼ်ႈၵိၼ်ယူႇသေတႃႉၵေႃႈ မၼ်းမေႃပဵၼ်ႁဵပ်းမိူဝ်ႇ ဢူဝ်ႈ ၸႂ်ႈႁႃႉ။ ၼၼ်ႉၼႃႇ လီၵူဝ်ၼႃႇၼေႃႈ။ ၼၼ်ႉၼႃႇ ပေႃးႁူႉလွင်ႈႁူႉႁၢင်ႈၼႆလႄႈ ဢူဝ်ႈ ၸၢင်ႈပဵၼ်ၽေးတႄႉၼႆၼႃႇ။ မႃးထႅင်ႈၶႃႈ ၸႂ်ႈယဝ်ႉၶႃႈ လွင်ႈၼိမ်သဝ်းၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ။ လွင်ႈတုမ်ႉတိူဝ်ႉမႃးတီႈလွင်ႈဢမ်ႇၼိမ်သဝ်း ပေႃးဢမ်ႇၼိမ်သဝ်း မၼ်းတေတုမ်ႉတိူဝ်ႉလွင်ႈႁူမ်ႇလူမ်ႈမၼ်ႈၵိုမ်းၵမ်းလဵဝ်။ ၸႂ်ႈၼေႃႈ။ ယိၼ်းၸူမ်းတီႈပၼ်ၾၢင်ႉသတိ လွင်ႈႁႃႁဵပ်းၼႆၼေႃႈ။ ဢေႃႈၶႃႈ ၾၢင်ႉၼမ်ၼမ်ၶႃႈၼႃႇ ယွၼ်ႉပိူဝ်ႈဝႃႈ ၵူႈပီပီၼႆႉ ႁဝ်းၵေႃႈလႆႈငိၼ်းၶၢဝ်ႇငိၼ်းငၢဝ်းၶႃႈၼေႃႈ။ လၢၵ်ႇလၢႆးတႄႉၶႃႈၼေႃႈ သင်ပဵၼ်ပွတ်းတွၼ်ႈတၢင်ႇတီႈတႄႉ တေဢမ်ႇမီးတၢႆလိုမ်း ၵေႃႈဝႃႈသႂ်ႇၵွမ်ႇတွၵ်ႇလဵၵ်း ဢိုတ်းပႅတ်ႈၵမ်းလဵဝ်ၼႆၼေႃႈ။ ၼၼ်ႉၼႃႇဝႃႈၼေႃႈ ၵၢမ်ႇလီ ယွၼ်ႉမိူင်းတႆးႁဝ်းယူႇလီၵတ်းယဵၼ် ၵၢင်လွတ်ႈၽေးၶဵၼ်ယဝ်ႉၼႆၼေႃႈ။ ဢူဝ်ႈ မိူင်းတႆးၼႆႉ ၶႅမ်ႉတႄႉ ပေႃးဝၢင်းမႃးၶႃႈၼႃႇ မၼ်းၵတ်းလီၼႃႇ ႁႅင်းလႄႈဝႃႈၸိူင်ႉၼၼ်ၼႆ သၢႆမွၵ်ႇႁွမ်လႄႈ ၶႆႈၼႄၼႃႇ။ ဢူဝ်ႈ ဢၼ်ႁဝ်းၵႂႃႇတူၺ်းၼႆႉ မၢင်တီႈၼႆႉၶႃႈၼႃႇ မၢင်တီႈၾိင်ႈၾႃႉ မၢင်တီႈၼႆႉႁွၼ်ႉ ႁွၼ်ႉၵေႃႈႁွၼ်ႉတႄႉ ႁွၼ်ႉဝႃႈၸိူင်ႉၼႆႁႃႉ မၢင်တီႈၼႆႉ ၵတ်း ၵတ်း ၶူဝ်ပေႃးပၼ်ႇပေႃးၸီႇ ပေႃးဢမ်ႇလီယူႇ မၢင်မိူင်းၼႆႉ မိူင်းဢၼ်မီးၼမ်ႉၶႅင်ၼၼ်ႉၼႃႇ ၵတ်းႁႅင်းၼႃႇ ႁဵတ်းၸိူင်ႉၼႆဢႃႈ။ ဢူဝ်ႈ တီႈမိူင်းႁဝ်းသမ်ႉ မၼ်းၵတ်းၵေႃႈၵတ်းယူႇ မၼ်းဢမ်ႇၸႂ်ႈဝႃႈၵတ်းတႄႉတႄႉ မႆႈၵေႃႈဢမ်ႇၸႂ်ႈဝႃႈမႆႈႁႅင်းၼႃႇ သမ်ႉပေႃးပဵၼ်လူမ်းပဵၼ်လႅင်ႉႁႂ်ႈၼႆဢႃႈ ၼေႃႈ။ မိူၼ်ၼင်ႇ ဢိၼ်းတီးယႃးၶဝ် သီလင်ႇၵႃႇၶဝ် ၸိူဝ်းၼႆႉ မႆႈၼႃႇၶႃႈလူး။ ယူႇတႃႈၶီႈလဵၵ်း ထွမ်ႇယူႇၶႃႈ မိူင်းႁဝ်းတႄႉ ႁွင်ႉႁဵပ်းၶီႈဝူဝ်းၶီႈၵႂၢႆး ဢေႃႈ မၢႆၼိုင်ႈ ဢေႃႈ ၸႂ်ႈႁႃႉ။ ၼၼ်ႉၼႃႇ ၶႃႈၵေႃႈဢမ်ႇမၼ်ႈၸႂ်ဝႃႈ ပီႈၼွင်ႉၶႃႈ ႁွင်ႉသင်ၼႆၼႃႇၼေႃႈ ၵေႃႈလႆႈဢဝ်ၶႅပ်းႁၢင်ႈမၼ်းၼႄ ႁဵတ်းၼႆၶႃႈဢေႃႈ။ ယိၼ်းၸူမ်းယိၼ်းၼမ်ၶႃႈ တီႈတွင်ႈတၵ်ႉပၼ်ဢဵၼ်ပၼ်ႁႅင်းမႃး။ မွၵ်ႇမႆႇႁပ်ႉထွမ်ႇယူႇၼႆၼေႃႈ ထွမ်ႇယူႇတီႈမူႇၸေႊ ဢေႃႈၶႃႈ ထွမ်ႇယူႇၵူႈဝၼ်းၶႃႈ ယိၼ်းၸူမ်းတႄႉၶႃႈ။ ဢမ်ႇပူၼ်ႉသေ ၸဝ်ႈၸႄႈဝဵင်းမၢႆ 14 လႆႈသဵင်ႈၵႂႃႇယဝ်ႉ ယင်းဢမ်ႇႁဵတ်းသင်လႆႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉၼႃႇဝႃႈၼေႃႈ ငဝ်းလၢႆးပဵၼ်ႁိုဝ်ပဵၼ်ႁႃၵေႃႈဢမ်ႇႁူႉၼႄႇ မိူဝ်ႈလဵဝ်ၼႆႉၼႄႇ။ ဢူၼ်တေႃႇပိူၼ်ႈ ၶႅင်တေႃႇႁဝ်းၶိုၼ်းၼၼ်ႉၼႃႇဝႃႈ ၽႂ်ၵေႃႈႁူႉ ယၢမ်းလဵဝ် ဢမ်ႇလႅၼ်ပိူၼ်ႈလႆႈယဝ်ႉၼႆဢေႃႈၶႃႈ။ ၼၼ်ႉယဝ်ႉ တႄႉတႄႉမၼ်းယဝ်ႉၼႄႇ တႄႉတႄႉ ႁဝ်းတေႃႇႁဝ်းၼင်ႇၵၼ်ၼႆႉ ႁဝ်းလူဝ်ႇႁၵ်ႉၵၼ်ၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈဝူၼ်ႉဝႃႈ ၵူၼ်းတီႈႁိူၼ်းႁဝ်းၼႆႉ ႁဝ်းၶႂ်ႈႁဵတ်းသင်တေႃႇၵေႃႈလႆႈ ႁဝ်းၶႂ်ႈဢဵၵ်ႇဢၵ်ႉပတ်း ဢၼ်ပိူၼ်ႈၵေႃႈဢမ်ႇၸႂ်လမ်ႁဝ်းလႄႈ ၸိူင်ႉၼႆၼႃႇ။ ပေႃးတေႃႇပိူၼ်ႈတႄႉ ႁဝ်းၵေႃႈသိုပ်ႇသမ်ႇလီၼႃႇ လီၼႃႇ ႁဵတ်းႁႂ်ႈမၼ်းၸႂ်ႈ။ ပေႃးပဵၼ်ၵူၼ်းၼႂ်းႁိူၼ်းႁဝ်းၼႆႉ တေလႆႈဝႃႈ ၸိူင်ႉႁဝ်းၶႂ်ႈႁဵတ်းၸိူင်ႉႁိုဝ်တေႃႇၵေႃႈလႆႈၼႆ မၼ်းၵေႃႈတေဝူၼ်ႉႁႂ်ႈၼၼ်ႉၸႂ်ႈၶႃႈ။ ၵမ်းၼႆႉ ပေႃးမႃးဝူၼ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလႄႈ မိူဝ်ႈယူႇလီၵိၼ်ဝၢၼ်ၼႆႉ ၽႂ်လုမ်းလႃးၼေႃႈ ၵူၼ်းတီႈႁိူၼ်းၼႃႇ ၵေႃႈပိူၼ်ႈတေသႂ်ႇၸႂ်လုမ်းလႃးၼေႃႈ လဵင်ႉၶဝ်ႈလဵင်ႉၽၵ်းႁႂ်ႈၼႆႉ။ ၵွပ်ႈၼၼ်လႄႈ ၽူႈႁူႉႁၼ်ၶဝ်တႄႉၵေႃႈ တႅမ်ႈဝႆႉၼၼ်ႉၶႃႈၼႃႇၼေႃႈ ဝႃႈၵူၼ်းတီႈႁိူၼ်းႁဝ်းၼၼ်ႉၼႃႇ လီသႂ်ႇၸႂ်လုမ်းလႃးၵၼ်လီလီ လီႁၵ်ႉၵၼ် လီပွင်ႇၵၼ် လီပွင်ႇၸႂ်ၵၼ်ၼၼ်ႉၼႃႇၼေႃႈ။ ၵူၼ်းတီႈႁိူၼ်းႁဝ်းဢႃႈ ၵူၼ်းတီႈဝၢၼ်ႈႁဝ်းဢႃႈ ၵူၼ်းတီႈမိူင်းႁဝ်းဢႃႈ ၵူၼ်းတီႈၶိူဝ်းႁဝ်းဢႃႈ သင်ဝႃႈၸိူင်ႉၼႆ ႁဝ်းလူဝ်ႇမေႃႁၵ်ႉၵၼ်လီ ႁဝ်းလူဝ်ႇမေႃႁၵ်ႉၵၼ်ၼႃႇၼေႃႈ။ မိူၼ်ၸိူင်ႉၼင်ႇ မၢင်ၶိူဝ်းၼႆႉ မၼ်းမီးၶႃႈလူး ၼႂ်းၶိူဝ်းၶဝ်ၼင်ႇၵၼ်ၼႆႉ မၢင်ပွၵ်ႈမၢင်လႂ် ၶဝ်တေမီးလွင်ႈထတ်းသၢင်ၵၼ်ႁႃႉ လွင်ႈတဵၵ်းၸႂ်ၵၼ်ႁႃႉ သင်သင်ႁႃႉ လွင်ႈပူၵ်းပွင်ၵၼ်ႁႃႉ လွင်ႈသင်သင်ႁႃႉ ၵူႈသမ်ႇသႅၼ်းပိူင်ၼႆႉ ၵူၺ်းၵႃႈ ၶဝ်ဢမ်ႇပၼ်တၢင်ႇၶိူဝ်းၼႆႉ မႃးတဵၵ်းတဵင်ပေႉၵိၼ်ၶိူဝ်းၶဝ်ၶႃႈၼႃႇ။ မၢင်ၶိူဝ်းၼႆႉ ၶိူဝ်းလႂ်ၼႆ ပီႈၼွင်ႉၶႃႈ တေႁူႉၵၼ်ယူႇ မၢင်ၸိူဝ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ လွင်ႈႁၵ်ႉပႅင်းၵၼ်ၼႆႉ လမ်ႇလွင်ႈၼႃႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢၼ်ၼႆႉပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ တွၼ်ႈဢုပ်ႇဢူဝ်းၶႃႈ။ ယူႇတီႈလႂ်ၶႃႈသေ ထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ မႂ်ႇသုင်ၶႃႈ ၵတ်းယဵၼ်သေၵမ်းၼႆၶႃႈၼေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ တႆးႁဝ်းၼႆႉ မိူဝ်ႈလဵဝ်ဝႃႈ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး တႆးႁဝ်းၼႆႉ မိူဝ်ႈလဵဝ် ယႃႇဝႃႈတေၵႂႃႇပေႉၵိၼ်ပိူၼ်ႈလႃႈဝႃႈ။ တွၼ်ႈၼင်ႇ သၢႆမွၵ်ႇႁွမ် ဢွၵ်ႇၶၢဝ်ႇ မၢင်လွင်ႈ မၢင်လွင်ႈတႃႉ ဢမ်ႇႁတ်းဢွၵ်ႇၶၢဝ်ႇမူတ်းဝႃႈ။ မၢင်လွင်ႈၼႆႉ ပဵၼ်လွင်ႈဢီႈသင်ၼႆ လၢတ်ႈၼႄပၼ်ဢိတ်းၶႃႈလူး။ ပဵၼ်လွင်ႈသင်ၶႃႈၼႆၼေႃႈ။ ၵေႃႈပေႃးဝႃႈမႃးတူၺ်းၼႆ ဢူဝ်ႈ မၼ်းၵေႃႈမီးၶၢဝ်ႇတင်းၼမ်ၶႃႈၼႃႇ တီႈမၢင်ဢၼ်ဢၼ်ၼႆႉ မၼ်းလုတ်ႈၵႂႃႇႁေ ၶႃႈဢမ်ႇလႆႈဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈႁေၼႆ မီးဢေႃႈ။ ဢၼ်ၼႆႉၶႃႈၵေႃႈယွမ်းႁပ်ႉယူႇ။ ၵူၺ်းၼႃႇ ၶႃႈၵေႃႈၶတ်းၸႂ်တဵမ်တီႈၼႃႇ ၵူႈဝၼ်းၼႆႉ ပေႃးဝႃႈ ယွၼ်ႉဝႃႈ သၢႆမွၵ်ႇႁွမ်ႁဵတ်းၵေႃႉလဵဝ် ႁဵတ်းၵေႃႉလဵဝ် ယဝ်ႉၵေႃႈ ဢူဝ်း ဢၼ်ၵူႈဝၼ်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၼေႃႈ ဝႃႈၶတ်းၸႂ်ဢဝ် ႁဵတ်းလၢႆးၵၢၼ်ယူႇၵူႈဝၼ်းၵူႈဝၼ်းၼႆႉၵေႃႈၼႃႇ ၶၢဝ်ႇတီႈဢၼ်မၼ်းတူၵ်းၶူင်တူၵ်းႁၢႆၵႂႃႇၵေႃႈ ယင်းမီးဢႃႈ တီႈဢၼ်ဝႃႈ ဢူဝ်း ၶၢဝ်ႇၼႆႉ ၶႂ်ႈဢဝ်မႃးဢၢၼ်ႇၼႄပီႈၼွင်ႉၶႃႈ ၵူၺ်းၼႃႇဝႃႈ ဢမ်ႇတၼ်းလႆႈဢၢၼ်ႇႁေ ဢဝ်မၼ်းယၢင်ႇၼႆၵႂႃႇပႅတ်ႈႁဵတ်းၸိူင်ႉၼႆ ၶၢဝ်ႇမၢင်ဢၼ်ၼႆႉ ပူၼ်ႉၵႂႃႇလၢႆဝၼ်း ဢမ်ႇၸၢင်ႈမႃးဢၢၼ်ႇဢဝ်ႁဵတ်းၼႆၼႃႇၼေႃႈ မၼ်းၵေႃႈမီး။ ဢၼ်ၼႆႉၵေႃႈ ယိၼ်းၸူမ်းတီႈလၢတ်ႈမႃးၶႃႈၼေႃႈ ၵေႃႈၶတ်းၸႂ်ယူႇၶႃႈ ၶတ်းၸႂ်ယူႇၶႃႈ။ ၵတ်ႉၵႃႈတီႈမႃးလၢတ်ႈၼႄဝႃႈ ပေႃးဢမ်ႇၼၼ် ႁူႉၵေႃႉလဵဝ် မိူၼ်ၼင်ႇဝႃႈၼၼ်ႉယဝ်ႉ။ ၼၼ်ႉၼေႃႈဝႃႈ ဢလူဝ်း မိူဝ်ႈဝႃးၼႆႉ ငိၼ်းပိူၼ်ႈလၢတ်ႈလၢတ်ႈလၢတ်ႈၼႆႉ ႁဝ်းတေထွမ်ႇဝႆႉၵေႃႉလဵဝ်လႄႈၵေႃႈ ႁဝ်းၵေႃႈဝူၼ်ႉၼႃႇ ဝူၼ်ႉၼႃႇ ၵေႃႈဢိုၵ်းၼိုၵ်းၸႂ်ၼႃႇ ဢလူဝ်း တေႁိုဝ်ၼႆၼႆႉ ၵေႃႈမႃးၶႆႈၼႄပၼ်ပီႈၼွင်ႉၶႃႈၼၼ်ႉၼႃႇ။ လိူၵ်ႈလိူၵ်ႈ ပိူၼ်ႈၵေႃႈမႃးလၢတ်ႈလိူင်ႈၸိူင်ႉၼၼ်ၼႃႇ ႁိုဝ်ၼႆ ႁိုဝ်ၼႆ သင်သေၼႆႉ ထွမ်ႇယဝ်ႉၵေႃႈ မီးႁႅင်းၸႂ်လႄႈ သိူဝ်းၸႂ်ၼႃႇ ပၼ်ႁႅင်းယႂ်ႇၼႃႇ ဝႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ ပေႃးဝႃႈပီႈၼွင်ႉၶႃႈလႆႈၸႂ်ၼႆၼေႃႈ။ မိူဝ်ႈလဵဝ်ၶၢဝ်ႇၼႆႉ မၼ်းၵႂႃႇဝႆးၼႃႇ ပေႃးဝႃႈမၼ်းဢွၵ်ႇၶၢဝ်ႇၼွၵ်ႈမိူင်းၼႆႉ ဢူဝ်း ၵႂႃႇမူတ်းဢႃႈ။ မႂ်ႇသုင်ၶႃႈ ဢမ်ႇလႆႈထွမ်ႇၶၢဝ်ႇ သၢႆမွၵ်ႇႁွမ် ႁိုင်တႄႉလႅင်းၼႆႉ ဢမ်ႇလႆႈ ဢေႃႈ ႁဵတ်းၼၼ်ႁႃႉ။ ဢေႃႈ ပီႈသၢဝ်တၢင်းသႅၼ်ဝီ မိူဝ်ႈလဵဝ်ပဵၼ်ႁိုဝ်ၽွင်ႈၶႃႈ တိုၵ်ႉယူႇဝႆႉတီႈသႅၼ်ဝီၶႃႈ။ မႃးထႅင်ႈၶႃႈ ၵေႃႉၼိုင်ႈ ပေႃးဢမ်ႇၵတ်းယဵၼ်လႆႈယဝ်ႉၵေႃႈ ဝႃႈႁႂ်ႈမိူင်းႁူမ်ႈတုမ် ဢေႃႈ ႁႂ်ႈမိူင်းထုင်ႉ ဢေႃႈ ႁႂ်ႈမိူင်းထုင်ႉလိၼ်ပဵင်းသုၵ်ႉႁႅင်းသေလႃႈဝႃႈ တပ်ႉမၢၼ်ႈၶဝ်တေလႆႈႁူႉဝႃႈ ၶဝ်ႁဵတ်းၶုၼ်မိူင်းဢမ်ႇလႆႈထႅင်ႈယဝ်ႉ။ တေယိူင်ႈမိူင်းၶႄႇတႄႉ ဢမ်ႇလႆႈၼင်ႇၵဝ်ႇၼႆႁႃႉ။ ၼၼ်ႉၼေႃႈ မိူဝ်ႈလဵဝ်ၼႆႉ ငဝ်းလၢႆးတၢင်းပွတ်းတွၼ်ႈမျႃႉဝတီႇၼႆႉ တေသိုပ်ႇပဵၼ်ႁိုဝ်မႃး ဢမ်ႇႁူႉ ပႂ်ႉတူၺ်းထႅင်ႈၼႆၶႃႈၼေႃႈ။ KNU တေမၢင်ႁူဝ် ဢေႃႈ ၼၼ်ႉၼေႃႈဝႃႈ ငဝ်းလၢႆးတီႈမျႃႉဝတီႇ မိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၼႆၼႆႉ တင်းမျႃႉဝတီႇဝႃႈ တင်းၵေႃႉၵလဵၵ်ႉဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ယူႇၵဵင်းမႆႇသေ ထွမ်ႇယူႇၶႃႈ။ မႂ်ႇသုင်ၵၢင်ၶမ်ႈၶႃႈ။ မႂ်ႇသုင်ၵၢင်ၼႂ်ၶႃႈ။ ၵၢင်ၼႂ်ၸဝ်ႉၸဝ်ႉၶႃႈ တိုၼ်ႇၵၼ်ဢေႃႈၶႃႈ။ တိုၼ်ႇၵၼ်လၢႆမူင်း ၵိၼ်ၶဝ်ႈၽၵ်းသင်ၶႃႈ။ ဢမ်ႇၶႂ်ႈလၢတ်ႈၼမ်ယဝ်ႉလီ ဢၢႆပိူၼ်ႈၼႆဝႃႈ။ ၼၼ်ႉယဝ်ႉဝႃႈၼေႃႈ။ ဢမ်ႇလၢတ်ႈဢွၵ်ႇပႃးၶႃႈႁႃႉ။ ၵႂၢမ်းတီႈၵႆႉၵႆႉဝႃႈ ၵေႃႉသိုၵ်းၵေႃႉႁၢၼ် ဢၼ်ဝႃႈၼၼ်ႉ ယဝ်ႉၵေႃႈ ၼၼ်ႉၼေႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ ၼႆၶႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၵူႈၵေႃႉၶႃႈ ၼႆၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ပီႈၼွင်ႉၶႃႈ ႁဝ်းၶႃႈတူၺ်းၶၢဝ်ႇတူၺ်းငဝ်း ဢမ်ႇၼၼ် ႁဝ်းၶႃႈတူၺ်းပိူင်ပဵၼ်ၼႆႉ ဢူဝ်း မၼ်းလႆႈတွၼ်ႈသွၼ်ၼမ်ၼႃႇၶႃႈၼႃႇ ၵူႈၵေႃႉၼႃႇ။ မၼ်းလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ၶေႃႈထီႉၼိုင်ႈၼႆႉ ဢမ်ႇဝႃႈႁဝ်းၶႃႈတေႁဵတ်းၼႃႈတီႈပုၼ်ႈၽွၼ်းဢီႈသင် ႁဵတ်းဢီႈသင်ၵေႃႈယဝ်ႉၶႃႈၼေႃႈ ပေႃးဝႃႈပဵၼ်ၵၢၼ်ယႂ်ႇၵၢၼ်လူင်ၼႆႉ ၶႅၼ်းၼႃႇၶႃႈ။ မၼ်းပွင်ႇဝႃႈ မၼ်းလူဝ်ႇလႆႈႁဵတ်းၵၢၼ်ယူႇၵူႈဝၼ်း ယဝ်ႉၵေႃႈလူဝ်ႇလႆႈပူၵ်းပွင်ယူႇတႃႇသေႇ လူတ်ႉၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ဝႃႈၸိူင်ႉႁိုဝ်ၸိူင်ႉၼႆၶႃႈ။ မၢင်ၵေႃႉၶဝ်ဝႃႈ ယႃႇပေတူၺ်းၵႆၼႆဝႃႈ တူၺ်းဢဝ်ၶႄႇၶဝ် ရတ်ႉသျႃးၶဝ် ဢမေႇရိၵၢၼ်ႇၶဝ်ၼၼ်ႉလႄႈၼႃႇၼေႃႈ။ မၢင်ၵေႃႉၼႆႉၵေႃႈမီးၵႂၢမ်းထၢမ်ဝႃႈ ဢေႇ ႁဵတ်းသင်လႄႈၶဝ်ၼႆႉ ပဵၼ်မိူင်းမႁႃႇဢမ်းၼၢတ်ႈလူင် ပေႃးၼၼ် ႁဵတ်းသင်ၶဝ်ပေႃးဢမ်ႇယူႇလၢႆသေပွၵ်ႈ ၵမ်းၵႂႃႇၽိုၵ်းသိုၵ်းတီႈၼၼ်ႈဝႃႈ ၵမ်းၵႂႃႇပၢင်လၢႆႇတီႈၼၼ်ႈ ၵမ်းၵႂႃႇႁူမ်ႈ ၵႂႃႇၽိုၵ်းသိုၵ်းႁူမ်ႈၶႅမ်ႇပူဝ်းတီးယႃးဝႃႈ ၵႂႃႇၽိုၵ်းႁူမ်ႈၾီႇလိပ်ႉပိၼ်းဝႃႈ ဝႅတ်ႉၼၢမ်းဝႃႈ သင်သိင်ဝႃႈ ႁဵတ်းၼႆတႃႇသေႇၼေႃႈ ႁဵတ်းၼႆ။ ဢၼ်ၼႆႉ မၼ်းပဵၼ်ၵၢၼ်တူင်ႉတူင်ႉတိုၼ်ႇတိုၼ်ႇယူႇတႃႇသေႇ ပိူၼ်ႈႁွင်ႉ ဢႅၵ်ႉထိပ်ႉ တူင်ႉယူႇတႃႇသေႇ ႁဵတ်းၼႆၼႃႇၼေႃႈ။ ဢမ်ႇၼၢတ်ႈၼႆႉ မၼ်းယွမ်းၵႂႃႇၵမ်းလႄႈ တိူဝ်းမႃး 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 ႁဵတ်းၸိူင်ႉၼႆ။ ၵမ်းၼႆႉဝႃႈ မိူၼ်ၸိူင်ႉဝႃႈ ဢူဝ်ႇၶေႇ ႁဝ်းၼႆႉ ပဵၼ်ၸိူင်ႉၼႆ ဝႃႈလႆႈၸိူင်ႉၼႆ မီးၸိူင်ႉၼႆ ႁဝ်းယူႇမိူၼ်ၵဝ်ႇ ယူႇမိူၼ်ၵဝ်ႇ ႁဝ်းဢမ်ႇယွမ်းသေတႃႉ ႁဝ်းယူႇမိူၼ်ၵဝ်ႇၼႆ ၵူၺ်းမၢင်ၸိူဝ်းၼႆႉ ပိူၼ်ႈႁၢမ်ႈပူၵ်းပွင် ပူၵ်းပွင်ၼႆ ပိူၼ်ႈပူၼ်ႉၵႂႃႇတႄႉတႄႉ ပေႃးပိူၼ်ႈပူၵ်းပွင်ၼႆၶႃႈၼႃႇ။ ၵၢပ်ႈပၢၼ်မႂ်ႇၼႆႉ ပဵၼ်ႁဵတ်းၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ၵေႃႉၶဝ်ႁဵၼ်းယဝ်ႉမႃးၶႃႈၼေႃႈ လႆႈပွႆႉမႃး လႆႈ BA ယဝ်ႉ BA MA ၸိူင်ႉၼႆမႃး ဢမ်ႇၸႂ်ႈႁႃႉ။ ဢူဝ်ႇၶေႇ ၶဝ်ၵေႃႈလၢတ်ႈဝႃႈ ဢူဝ်း ၶဝ်ၼႆႉပဵၼ်ၵူၼ်းမီးပိင်ႇၺႃႇ သႄႈ ၶဝ်ပဵၼ်ၵူၼ်းမီးပိင်ႇၺႃႇ ဢူဝ်း ၶဝ်လႆႈပွႆႉမႃးၼႆ ၼႆႉ တူဝ်ယၢင်ႇမၼ်းၼႃႇ ၶဝ်ၵေႃႈယူႇၼႆ ၶဝ်ထၢင်ႇယႂ်ႇ တူဝ်ၶဝ် ၶဝ်မီးပွႆႉဝႃႈ သင်သေၼၼ်ႉၸႃႉ။ ၵူၺ်းၵူၼ်းမၢင်ၵေႃႉၼႆႉ ဢမ်ႇယဝ်ႉပွႆႉၼႃႇ ဢမ်ႇယဝ်ႉၸၼ်ႉၸွမ်ၵူၺ်းၼႃႇ ၶဝ်ယဝ်ႉၸၼ်ႉၵၢင်ၸၼ်ႉသုင်ၵူၺ်းၼႃႇ။ ၵူၺ်းၼႃႇ ၵူၼ်းၸိူဝ်းၼၼ်ႉၼႆႉ ၶဝ်ဢမ်ႇၵိုတ်းဢမ်ႇလိုဝ်ႈ ၶဝ်ႁဵၼ်းၵူႈဝၼ်းၵူႈဝၼ်း ဢပ်ႉတဵတ်ႉၵူႈဝၼ်း ဢၢၼ်ႇတူၺ်းၶၢဝ်ႇတူၺ်းငၢဝ်းဝႃႈ ပူၵ်းပွင်ၼမ်ႉၵတ်ႉၶဝ်ၵူႈဝၼ်းၼႆႉ ၼႄႉၼွၼ်း ၵူၼ်းၸိူဝ်းၼၼ်ႉ ၶဝ်ၸၢင်ႈပဵၼ်ၵူၼ်းတီႈမီးၼမ်ႉၵတ်ႉလိူဝ်သေ ၵူၼ်းတီႈဝႃႈလႆႈပွႆႉႁေ ယဝ်ႉၵေႃႈ မၼ်းသိုပ်ႇႁဵတ်းထႅင်ႈယဝ်ႉၼၼ်ႉ ႁဵတ်းၼႆ ဢမ်ႇၸႂ်ႈၶႃႈ။ မိူင်းၵူၼ်းၼႆႉ ပဵၼ်ႁဵတ်းၼၼ်ၼႃႇဝႃႈ။ မၼ်းပဵၼ်ႁဵတ်းၼၼ်ၼႆၼေႃႈ။ ၵၢၼ်တီႈ တူင်ႉၼိုင် ပူၵ်းပွင်တူဝ်ၵဝ်ႇ တႃႇသေၼႆႉ လွင်ႈယႂ်ႇၼႃႇၼေႃႈ။ ယဝ်ႉၵေႃႈ ၶႂ်ႈပၼ်ႁႅင်းဝႃႈ ယႃႇပေဝူၼ်ႉသွၼ်ႇဝႃႈ ၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇၼႆႉ မၼ်းတေႁိူဝ်ႉၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈၽိုၵ်းၵႂႃႇၼႆႉ မၼ်းပဵၼ်ၾိင်ႈယၢမ်ႈႁဝ်းၵႂႃႇပႅတ်ႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ လိူဝ်သေႁဝ်းႁဵတ်းၵၢၼ်ၵူႈဝၼ်းၼေႃႈၶႃႈၼေႃႈ၊ ႁဵတ်းၵၢၼ်ၵူႈဝၼ်းယဝ်ႉ မိူၼ်ၸိူင်ႉပီႈၼွင်ႉၶႃႈႁဵတ်းၼႆႉ ထုၵ်ႇမႅၼ်ႈၼႃႇ ၵၢၼ်ၸဝ်ႈၸဝ်ႈမႃးထွမ်ႇၶၢဝ်ႇ ထွမ်ႇၶၢဝ်ႇ ထွမ်ႇၶၢဝ်ႇ ထွမ်ႇၶၢဝ်ႇၼႆႉ ထွမ်ႇၶၢဝ်ႇၼႆႉ မၼ်းၵေႃႈလႆႈၼမ်ယဝ်ႉၶႃႈၼႃႇ။ ၼိုင်ႈၼႆႉ ႁဝ်းလႆႈတၢင်းႁူႉ၊ သွင် ႁဝ်းလႆႈႁူႉၶိုတ်းတၼ်းၼႃႇ။ ႁဝ်းထွမ်ႇၶၢဝ်ႇထွမ်ႇငၢဝ်းႁေ ႁဵတ်းၼႆ ႁဝ်းႁဵတ်းၵၢၼ်ႁေၼႆ မၼ်းၵေႃႈလႆႈဝႃႈ လၢႆလၢႆမဵဝ်း လႆႈတၢင်းႁူႉပႃးလႄႈ ၸိူင်ႉၼႆၼၼ်ႉၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢၼ်ၼႂ်းတွၼ်ႈၼႆႉတႄႉၵေႃႈ ဢထိၵမၼ်းၼႆႉ လွင်ႈပၢႆးပိင်ႇၺႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈသႂ်ႇၸႂ်ပၢႆးပိင်ႇၺႃႇၼႆ ယုမ်ႇယမ်ဝႃႈ ၵူႈလွင်ႈတေတိူဝ်းလီမႃးယူႇၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ သင်ဝႃႈၽူႈႁူႉႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်း ပၼ်တၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ၽူႈထွမ်ႇလၢႆးၵၢၼ်ႁဝ်းၵူႈၵေႃႉဝႃႈ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼႃႇ။ ဢုပ်ႇဢူဝ်းၵၼ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။